တၢႆတီႈၼႆႈ 500 ၸၢတ်ႈ လႄႈ ၵူႈႁူဝ်မႃး ထမ်ႇမတႃႇၵေႃႈ ဝႆႉပဵၼ်ၵွင်းမူးၶမ်း ပၼ်တီႈၼပ်ႉယမ် ပဵၼ်တီႈဝႆႈတီႈသႃ တီႈသင်ႇသၵူၼ်းတင်းသဵင်ႈ သိုပ်ႇပီယၢဝ်းၶၢဝ်းႁိုင် သိုပ်ႇမႃးတႄႇမိူဝ်ႈသႃႇသၼႃႇၽြႃးပဵၼ်ၸဝ်ႈ ၵၵုသၼ်ႇထယဝ်ႉ။ ၽြႃးပဵၼ်ၸဝ်ႈ ၵၵုသၼ်ႇထ ၽဝၵၢမ်ႇသူင်ႇ ပုၼ်ႈသူင်ႇပရမ်ႇပရႃႇ မိူၼ်ၸၢတ်ႈၸႅၼ်ႇပၢၼ် တေႁဵတ်းၵၢၼ်လီၵၢၼ်မျၢတ်ႈဝႆႉယဝ်ႉ တေလႆႈသူင်ႇႁဝ်းမႃးၵိူတ်ႇပဵၼ်ၵူၼ်း ၵၢမ်ႇလီၵေႃႈဝႃႈ ၵၢမ်ႇႁၢႆႉၵေႃႈဝႃႈ ဢၼ်တၢင်းတီႈႁိုဝ် ပေႃးႁဝ်းႁဵတ်းႁၢႆႉၵေႃႈ ပဵၼ်ၵၢမ်ႇႁၢႆႉ ပေႃးႁဵတ်းလီၵေႃႈ ပဵၼ်ၵၢမ်ႇလီ ဢရိယသႃႇသၼႃႇ ၽြႃးပဵၼ်ၸဝ်ႈ မႃးဝႃႈ ၵၢင်ၶမ်ႈၵၢင်ၶိုၼ်း မႃးၽႅဝ်ပေႃး 7၊ 8 မူင်း ၵၢင်ၶိုၼ်း မႃးဝႆႈ မႃးသုတ်ႇၼမ်ႉသုတ်ႇထမ်း ယၢင်ႈသုတ်ႇဝႆႈသႃ ထမ်ႇမၸၵ်ႉၼႆႉၵေႃႈ လိုမ်းပႅတ်ႈမူတ်းဢႃႈ။ ဢူဝ်ႈႁူဝ်း ၵေႃႈဝႃႈမႂ်ႇ လႆႈဝႆႈလႆႈသႃ လႆႈမႃးလုမ်းလႃး မိူဝ်ႈယၢမ်းၼၼ်ႉၼႆႉ ပိူၼ်ႈဢဝ်ၼမ်ႉသီၶမ်းတႃလၢႆလၢႆ ပုတ်ႇထၼႃႇၵွႆး ဢဝ်ၵႂႃႇ ပေႃႈႁူးၸုမ်ႉ မိူဝ်ႈ 20 ပီပူၼ်ႉမႃးၼၼ်ႉ မိူဝ်ႈ 18 ပီ 19 ပီပူၼ်ႉမႃးၼၼ်ႉ ဢဝ်ၸဝ်ႈပေႃႈႁူးၸုမ်ႉ မီးဢမိင်ႉတြႃးပူင်လူင်း ၶိုဝ်း သြႃႇမုၼ်ယိုၼ်း တီႈတႃႈၶီႈလဵၵ်း မိူင်းၽူင်း ဢွၼ်ၵၼ်ဢဝ်ၶႅပ်းတွင်းမႃးတိတ်းသႂ်ႇသေၼႆႉ ၶႅပ်းတွင်းမႃးတိတ်းသႂ်ႇလႆႈယူႇ 11 ပီ 11 ပီၼႆႉ ထိုင်မႃးလႃႈထႃႈ ယၢမ်းလဵဝ်ၼႆႉၼႆႉ ႁဝ်းၸင်ႇဢမိင်ႉတြႃးပူင်လူင်းထိုင် ပွၵ်ႇလူင် ပွၵ်ႇၽၵ်းၵႃႇ ၸွင်းၽၵ်းၵႃႇ သုဝလီႇ ၸွင်းၶမ်းသႅင်မိူင်းႁိူင်း လႄႈဢဝ်ၶမ်းၸႅတ်ႈ ၶႅပ်းၶမ်းၸႅတ်ႈ ဢဝ်မႃးတိတ်း ၵွင်းမူး ၽယႃးၸဝ်ႈတူဝ်လီငၢမ်း ပေႃးဝႃႈ မိူဝ်ႈသိုၼ်းပီၵၢႆပီဢွၼ် ၵူၼ်းပွင်ႇၸႂ် ၵူၼ်းယွင်ႇ သမယမႃးၵဝ်းထၢတ်ႈဢွၼ်ႇလႅဝ်ထႅင်ႈ ဢဝ်ၵႂၢမ်းမိင်ႈတြႃးပူင်လူင်း ႁႂ်ႈမႃးမႄးႁဵတ်းမႂ်ႇမိူၼ်ၵဝ်ႇ လၢႆးမိုဝ်းတႄႉ ဢမ်ႇပေႃးႁၢင်ႈလီ ဢမ်ႇပေႃးငၢမ်းမိူၼ်ၵဝ်ႇမႃးၼႃႇ။ ဢၼ်ၵဝ်ႇ ပိူၼ်ႈမီးမၢၵ်ႇၼိမ်ဢွၼ်ႇၼႆႉ တေလႆႈႁဵတ်းၸူးငၢႆႈ ႁဵတ်းငၢႆႈမႆႉၵႆႇတေႃႇ ၸူးမေႃမႆႉၵႆႇၵူၼ်ႈ ႁဵတ်းပေႃးၶႅမ်ႉ တၼ်းတၼ်းယႃႇယႃႇၵွႆးတင်းမၼ်းၼႃႇ။ ယဝ်ႉၵေႃႈယဝ်ႉ ဢမ်ႇၽိတ်းၵၼ် မေႃၵၼ်ၼႃႇ။ ပေႃးၽဝ်မႃးယႃႉထိုင်ၵမ်း ႁႂ်ႈတူၵ်းငႃးလၢႆးတိပ်းၵမ်းလဵဝ် ၽႃႉၽႃႇႁူဝ်တၢႆ ႁႂ်ႈၵိၼ်ၶဝ်ႈၶမ်ၶေႃးတၢႆ ႁႂ်ႈပိူၼ်ႈႁႅမ်ၶေႃးတၢႆ။ ပေႃးမႃးႁဵတ်းထိုင်ၵမ်း တႄႉဢမ်ႇလႆႈဢႃႈ မႃးယႃႉမႃးၵဝ်းထၢတ်ႈထိုင်ၵမ်း ၼႆႉတႄႉ တေႁူႉၼမ်ႉသူဢႃႈ။ ၶူးဝႃးဝုၼ်းၸုမ်ႉၼႆႉ ၸွင်ႇၶႅၼ်းပဵၼ်ၵူၼ်းထမ်ႇမတႃႇႁိုဝ် သူဢမ်ႇတူၺ်းလိုၵ်ႉလိုၵ်ႉ။ ႁဝ်းၶူးဝႃးဝုၼ်းၸုမ်ႉ ပဵၼ်ဢလွင်းၽြႃးသူၼိုင်ႈ ႁဝ်းတေမႃးသွတ်ႇၽီသင်ႇသႃႇၵူၼ်းတၢင်းၼႃႈ ဢမ်ႇၸႂ်ႈပဵၼ်ၵူၼ်းယူဝ်းယူဝ်းတၼ်းတၼ်း မိူၼ်သူၸိူဝ်းၼၼ်ႉ ၵိၼ်ၼိူဝ်ႉၵိၼ်လဝ်ႈ မိူၼ်သူႁဝ်းဢမ်ႇႁဵတ်း။ ႁဝ်းပဵၼ်ၸဝ်ႈထွတ်ႈၸဝ်ႈမျၢတ်ႈမႃးတဵမ်လဵၵ်ႉ ပဵၼ်ၸဝ်ႈသၢင်ႇမႃး တႄႇမိူဝ်ႈဢသၢၵ်ႈလႆႈ 11 ပီပၢႆ 3 လိူၼ် တေႃႇဝၼ်းမိူဝ်ႈၼႆႉ ဢႃႇယုၵဝ်ၵေႃႈ ပေႃးလႆႈ 63 ပီယဝ်ႉ တီႈပွၵ်ႈမိူင်းၵဝ်ႇ တီႈတၢႆပႅတ်ႈယဝ်ႉ။ ဢမ်ႇလၢႆမီးၶေႃႈသင်ႇ ဢမ်ႇၼၢတ်ႈဢၢတ်ႇယႃး မီးဢမ်ႇၼၢတ်ႈဢၢတ်ႇယႃး ဢမိင်ႉပူင်လူင်း ၽႂ်ယႃႇပေမႃးယႃႉမႃးၵဝ်းထၢတ်ႈထႅင်ႈ ထီးၵေႃႈဢမ်ႇပၼ်ပူတ်း ထီးလဵၵ်ႉၵေႃႈယဝ်ႉ ထီးယႂ်ႇၵေႃႈယဝ်ႉ ယႃႇပေမႃးယႃႉမႃးၵဝ်း ပေႃးမၼ်းလူမ်ႉလႅဝ် လူမ်ႉမႃးပတ်ႉတူၵ်းလူင်းၼႆတႄႉ ပိူၼ်ႈယူႇမႃးလၢႆႁဵင်ပီမိူင်း ယင်းဢမ်ႇပဵၼ်သင်ၼႃႇ။ ပိူၼ်ႈယူႇမႃးပဵၼ် 2000 ပီမိူင်းပၢႆ ယင်းဢမ်ႇလူမ်ႉလႅဝ် ဢမ်ႇပဵၼ်သင်ဢီႈမဵဝ်း။ ၽီလုမ်းလႃး ၽီထွတ်ႈၽီမျၢတ်ႈ ၶုၼ်ၽီၼၢင်းၽီ ၶုၼ်လႅတ်ႇ ၶုၼ်ၽူၼ် ၶုၼ်လူမ်း ၶုၼ်ဢိၼ်း ၶုၼ်ၽူမ်း ၶုၼ်ၽီသိၵျႃး မႃးပႂ်ႉလုမ်းလႃးတႃႇသေႇၼႆႉ ၵုင်ႇၵၢဝ်ဢိၼ်းၵေႃႈ တိုၼ်းမႃးၵွပ်ႈလႆႈ ၵွင်းမူးထၢတ်ႈႁဝ်းၼႆႉ ယႃႇပေမႃးႁဵတ်းၸႃႉႁဵတ်းမူၺ်ႇ ပီႈၼွင်ႉတဢၢင်း ပီႈၼွင်ႉပလၢင်ႇ ယႃႇပေဢဝ်ယႃႈၽိၼ်ႇမႃးတႃးထႅင်ႈ ယႃႇပေဢဝ်ဢၼ်လီငၢမ်းမႃးၸဵပ်းမႃးလၢႆႉသႂ်ႇ မၢင်ၵေႃႉ လၵ်ႉဢဝ်ၶူၼ်ႁူဝ်မႃးသႂ်ႇ ႁူးဢၼ်ႁဵတ်းႁူးယၢတ်ႇၼမ်ႉၼႃႇ ပိတ်းဝႆႉႁေ ယႃႇပေႁဵတ်း။ ပေႃးပိူၼ်ႈဢဝ်ဢၼ်လီငၢမ်းမႃးသႂ်ႇ ဢၼ်ၸႃႉဢၼ်ဝူၺ်ႇမႃးသႂ်ႇ ပိတ်းႁေ ပီႈသုၸႃႇတႃႉဢဝ် ပိတ်းဢဝ်မၢၵ်ႇႁိၼ် ၶႅပ်းမၢၵ်ႇႁိၼ်တဵင်ဝႆႉမူတ်း။ ယႃႇပေႁဵတ်းႁူးယၢတ်ႇၼမ်ႉ ယၢတ်ႇတၢင်းၼွၵ်ႈဢဝ် ယၢတ်ႇပၼ်ပိၵ်ႉတူပိၵ်ႉတႃၼႆႉ ၶဝ်ၼႂ်းၶူင်ႇထၢတ်ႈ ၵွင်းမူးဢမ်ႇလႆႈ ယၢတ်ႇပၼ်တၢင်းၼွၵ်ႈၼႆႉလႆႈ ၶဝ်လႆႈၵိၼ်ၼမ်ႉယၢတ်ႇ ပိၵ်ႉတူပိၵ်ႉတႃၵေႃႈၼမ်ၼႃႇ မႃႁဝ်ႇတင်းၶိုၼ်း မိူဝ်ႈဝႃးမႃးဢဝ်ၼႆႉ မီးပဵၼ် 200 ပၢႆဝႃႈ ပိၵ်ႉတူပိၵ်ႉတႃ လၵ်ႉၵိၼ်ၶူဝ်းထၢတ်ႈၶူဝ်းထမ်း လၵ်ႉၶၢႆၽြႃး လၵ်ႉထမ်း လၵ်ႉတြႃး ၸိူဝ်းၼႆႉၵႂႃႇၼႆႉ ႁဝ်းၸဝ်ႈဝူၼ်ႉၸုမ်ႉ ပၢင်းၽြႃးမိူင်း မိူင်းၽူင်း ယင်းပၢင်းပေႃးမႃးသူင်ႇ သူင်ႇဝႃႈ ပၢင်းၽြႃးမိူဝ်းသူႇၼိုင်ႈ ႁိူဝ်းၼႆႉၵႂႃႇဝွတ်ႇၵၢင်တၢင်းလႆ တမ်သႂ်ႇမၢၵ်ႇႁိၼ်မၢၵ်ႇၽႃ ႁိူဝ်းပေႃးတေလူမ်ႈ ဢဝ်ၵႂႃႇယူႇမိူင်းၽူင်းၼႆႉ 10 ပီ မႃးၶဝ်ႈၼမ်ႉမိၵ်ႈၼႂ်းၽၼ်း ၵဝ်ၶႂ်ႈပွၵ်ႈမိူဝ်းယူႇထၢတ်ႈ လူၺ်ႈတေႃႇႁူဝ်လိုင်းၼႆဝႃႈ ၽီပႂ်ႉၽြႃး ၵဝ်ၵေႃႈၶိုၼ်းမႃးသူင်ႇမႃးယဝ်ႉ လူင်းမႃးယူႇၼႂ်းဝိႁၢၼ် ၽြႃးတွင်း ပၢင်းမႃးသူင်ႇၶိုၼ်းၼေႃႈ။ တႄႇဝႃႈ ၶွင်တီႈလႂ်တီႈၼၼ်ႈ ၽြႃးၼႆႉ ၼပ်ႉတေႃႇဢဝ်ဢမ်ႇလႆႈ ပေႃးဢမ်ႇၸႂ်ႈ ၸဝ်ႈမၼ်းပဵၼ်ၽီ မႃးၸွမ်းၸဝ်ႈၽြႃးၼႆႉ ၽီပႂ်ႉၽြႃး ၽီပႂ်ႉထၢတ်ႈ ၽီပႂ်ႉထမ်းမီးတႄႉ တႃသုင်ႇႁၼ်ၼႃႇ တႃႁဝ်းမွတ်ႇလူး ပႃႇတႃမွတ်ႇတၢင်းၼႂ်း ၵူၼ်းတႃမွတ်ႇၼႆႉ ပေႃးလီၵူဝ် ၵူဝ်ၵူၼ်းၸႂ်မွတ်ႇဢႃႈ။ ၵူၼ်းၸႂ်မွတ်ႇၼႆႉ ၸႂ်မိူၵ်ႈ ၸႂ်လိူင်ႇ ၸႂ်ဢၵုသူဝ်ႇ ၸႂ်မိူၵ်ႈ ၸႂ်တၼ် ၸႂ်တိုပ်း ၸႂ်ၼႃ ၸႂ်တိုပ်း ၸႂ်တမ် ၼင်လိၼ်မိူင်းၼႆႉၵႂႃႇ ဢမ်ႇႁူႉၵုင်ႇၵုၼ်းမုၼ်ငဝ်း။ ယူႇၸမ်ထၢတ်ႈၵေႃႈ ဢမ်ႇႁူႉၸၵ်းထၢတ်ႈ၊ ယူႇၸမ်ထမ်းၵေႃႈ ဢမ်ႇႁူႉၸၵ်းထမ်း၊ ယူႇၸမ်မူၺ်ႇတေႃႇၵေႃႈ ဢမ်ႇႁူႉၸၵ်းမူၺ်ႇတေႃႇ၊ ယူႇၸမ်ၽြႃးၵေႃႈ ဢမ်ႇႁူႉၸၵ်းၽြႃး၊ ယူႇၸမ်တြႃးၵေႃႈ ဢမ်ႇႁူႉၸၵ်းတြႃး၊ ယူႇၸမ်သင်ႇၶႃႇၵေႃႈ ဢမ်ႇႁူႉၸၵ်းသင်ႇၶႃႇ၊ ယူႇၸမ်ၸဝ်ႈဝုၼ်းၸုမ်ႉၵေႃႈ ဢမ်ႇႁူႉၸၵ်းၸဝ်ႈဝုၼ်းၸုမ်ႉ၊ ယူႇၸမ်ပေႃႈၸမ်မႄႈၵေႃႈ ဢမ်ႇႁူႉၸၵ်းပေႃႈၸမ်မႄႈ၊ ပဵၼ်ၵူၼ်းပႅတ်ႈလၢႆလႃႈ။ ဢလၵႃးပႅတ်ႈလၢႆ၊ ၵိူတ်ႇမႃးယဝ်ႉ တၢႆပႅတ်ႈလၢႆ၊ ၵိူတ်ႇမႃးယဝ်ႉ ထဝ်ႈၵႄႇသဵင်ႈ ၵႅၼ်ႇငႅၼ်းတၢႆ၊ ၵိၼ်ပႅတ်ႈလၢႆ ၼွၼ်းပႅတ်ႈလၢႆ တၢႆပႅတ်ႈလၢႆ။ ၵႂႃႇတူၵ်းမွင်ဢလႆ ႁႆႈဝႆးဝႆး ၽႂ်တေၸွႆႈလိူဝ်ႁဝ်းလႆႈ။ ပေႃႈၵေႃႈဢမ်ႇၸွႆႈႁဝ်းလႆႈ၊ မႄႈၵေႃႈဢမ်ႇၸွႆႈႁဝ်းလႆႈ၊ ပီႈၼွင်ႉၵေႃႈဢမ်ႇၸွႆႈႁဝ်းလႆႈ။ ၸဝ်ႈၽြႃးဢိူၺ်း မႃးၸွႆႈၵဝ်ဢွၵ်ႇငရၢႆးၼိုင်ႈလႃႈ ၼႆၵေႃႈဝႃႈဢမ်ႇလႆႈ။ ၸဝ်ႈၽြႃးဢိူၺ်း မႃးၸွႆႈၵဝ်ပူၼ်ႉပဵၼ်ပိတ်ႉတူပိတ်ႉတႃႇလႃႈ ၼႆၵေႃႈဝႃႈဢမ်ႇလႆႈ။ ႁဝ်းႁဵတ်းဢဝ်ႁင်းၵူၺ်းႁဝ်းလူး၊ ႁဝ်းႁဵတ်းဢဝ်ႁင်းၵူၺ်း ၵႂႃႇတူၵ်းငရၢႆးႁင်းၵူၺ်း ၵႂႃႇပဵၼ်ပိတ်ႉတူပိတ်ႉတႃႇ ပဵၼ်မူပဵၼ်မႃပဵၼ်မႅင်း ပဵၼ်မႃမႃးပႂ်ႉယွၼ်းၵိၼ်ၶဝ်ႈၸွမ်းထၢတ်ႈ ၸိူဝ်းၼႆႉၵေႃႈပဵၼ်ပီႈၼွင်ႉဝၢၼ်ႈႁဝ်းၼႆႉမူတ်းမူတ်းဢႃႈ၊ ပီႈၼွင်ႉဝၢၼ်ႈမူၺ်ႇတေႃႇႁူဝ်လိုင်းမူတ်းဢႃႈ၊ မၼ်းၵိူတ်ႇပဵၼ်မူပဵၼ်မႃၸိူဝ်းၼႆႉ။ ၵဝ်ၵိၼ်ၼိူဝ်ႉမႂ်း မႂ်းၵိၼ်ၼိူဝ်ႉၵဝ်၊ ပေႃးယဝ်ႉ ပေႃႈမႄႈလႆႈၵိၼ်ၼိူဝ်ႉလုၵ်ႈ လုၵ်ႈလႆႈၵိၼ်ၼိူဝ်ႉပေႃႈမႄႈ ပေႃႈမႄႈလႆႈၵိၼ်ၼိူဝ်ႉလုၵ်ႈ ၽူဝ်လႆႈၵိၼ်ၼိူဝ်ႉမေး မေးလႆႈၵိၼ်ၼိူဝ်ႉၽူဝ်၊ လၢႆၸၢတ်ႈလၢႆၽဝ လႆႈၵိူတ်ႇလႆႈထဝ်ႈ လႆႈၸဵပ်းလႆႈပဵၼ်လႆႈတၢႆ ၼႂ်းလေႃးၵလူင်ၼႆႉ ၸွင်ႇႁဝ်းဢၢၼ်ႇၸၢတ်ႈမၼ်းလႆႈ လၢႆမိုၼ်ႇလၢႆသႅၼ်ၸၢတ်ႈ လၢႆႁဵင်ၸၢတ်ႈ ႁဝ်းၵိူတ်ႇမႃးၼႆႉ ၸွင်ႇသူၼပ်ႉဢၢၼ်ႇလႆႈ။ ထႃႈဝႃႈ ႁၢင်ႈတူၺ်းလူမ်း ထူၺ်ႈၸႅၵ်ႇၶဝ်ႈ ထူၺ်ႈၸွင်ႇသူတူၺ်းလႄႈ လူမ်းၶဝ်ႈလူမ်းဢွၵ်ႇ ဢၢၼ်ႇတူၺ်းလူမ်းဝၼ်းၼႃႇ မၼ်းၶဝ်ႈလၢႆပွၵ်ႈ ဢွၵ်ႇလၢႆပွၵ်ႈ ၸွင်ႇသူဢၢၼ်ႇလႆႈ။ ၽႂ်ၵေႃႈဢၢၼ်ႇလႆႈ မီးၽြႃးပဵၼ်ၸဝ်ႈၵေႃႈ ဢၢၼ်ႇလႆႈ။ ဝၼ်းၼိုင်ႈ ထူၺ်ႈၸႅၵ်ႇၶဝ်ႈ ထူၺ်ႈၸွင်ႇ မၼ်းလႆႈ 370,000 ပွၵ်ႈဝႃႈ။ ထူၺ်ႈၸႅၵ်ႇၶဝ်ႈ ထူၺ်ႈၸွင်ႇ ၼိုင်ႈဝၼ်းၼႆႉၼႃႇ ၼိုင်ႈဝၼ်းၼႆႉ ထူၺ်ႈၸႅၵ်ႇၶဝ်ႈ ထူၺ်ႈၸွင်ႇ 370,000 ပွၵ်ႈ။ တူၺ်းလူး ၸွင်ႇမၼ်းၼပ်ႉဢၢၼ်ႇလႆႈ မီးၽြႃးၵေႃႈၼႃႇ။ ယၢမ်းလဵဝ်ၼႆႉ ႁဝ်းမီးသုၼ်ႇ ႁဝ်းမီးမၢၼ် ႁဝ်းမီးပႃႇရမီႇ မီးၵုသူဝ်ႇ မႃးယႃႉယဝ်ႉလူး။ ၽြႃးမျၢတ်ႈႁဝ်းၵေႃႈယႃႉယဝ်ႉ၊ တြႃးမျၢတ်ႈၵေႃႈယႃႉယဝ်ႉ၊ သင်ႇၶႃႇမျၢတ်ႈၵေႃႈယႃႉယဝ်ႉ၊ ပေႃႈမႄႈမျၢတ်ႈ သြႃႇသမႃးမျၢတ်ႈၵေႃႈယႃႉယဝ်ႉ၊ ၸဝ်ႈထွတ်ႈၸဝ်ႈမျၢတ်ႈ လၢႆၸဝ်ႈလၢႆပႃးၵေႃႈယႃႉယဝ်ႉလူး။ ယႃႇပေမႃးတူၺ်းၵႂႃႇ ပူႇထဝ်ႈၶူးဝႃး ဝုၼ်းၸုမ်ႉပႃးလဵဝ်။ ၸဝ်ႈပေႃႈယႃႇၼွင်ႉ ၸဝ်ႈမျၢတ်ႈဢိူဝ်ႈ မၼ်းၸဝ်ႈမႃးတိတ်းႁၢမ်းပၼ် ဢမိင်ႉတြႃးပုင်လူင်း မၼ်းၸဝ်ႈမႃးတိတ်း ၸဝ်ႈပေႃႈတီႇဝိင်ႇၼႆႉၵေႃႈ မႃးယူႇၼႆႉ 49 ဝၼ်းၼႃႇ မႃးတိတ်းႁၢမ်းၼႆႉ မၼ်းၸဝ်ႈၸႃႉသႃႇၶႅၼ်လမ်ၼႆႉႁၢႆႉဢိူဝ်ႈ။ ပေႃးၽႂ်ႁဵတ်းလီပတ်ႉလၢႆးသေၵမ်းလဵဝ် မၼ်းၸဝ်ႈၶႅၼ်လမ်ၼႆႉ ၵႃႇထႃႇၵေႃႈၵတ်ႉဢိူဝ်ႈ ငၢႆႈငၢႆႈ။ ႁဝ်းၵေႃႈမီးဢမိင်ႉတြႃးမဵတ်ႉတႃႇ ပုင်လူင်း မၼ်းၸဝ်ႈမႃးတိတ်းႁၢမ်းယဝ်ႉ ၸဝ်ႈတူဝ်လီငၢမ်းယၢတ်ႇၼမ်ႉ ႁဵတ်းလီႁဵတ်းၶႅမ်ႉယဝ်ႉၼႆႉ သမ်ႉမႃးယႃႉဝႃႈ။ ၵူၼ်းၸႂ်မိူၵ်ႈၸႂ်လိူင်ႇ မႃးယႃႉၵႃႈထၢင်ႇပဵၼ်ၶမ်းၸႅတ်ႈ တေမိူဝ်းၶၢႆၵိၼ်ယူႇ။ ပေႃးၶႂ်ႈလႆႈၶမ်းၵႂႃႇၶိုင် ၼႂ်းၼမ်ႉၶူင်းမႃးလႄႈ ၸႃႉတႃႇၶိုၼ်ႈ မိူဝ်ႈဢိုၼ်ႈပဵၼ်ၶမ်းၶူင်း ၸႃႉတႃႇလူင်း ၶမ်းၶူင်းပဵၼ်မၢၵ်ႇဢိုၼ်ႈၼေႃႈ။ ၵႃႈတဝ်ႈၵႃႈၶိုင်ဢဝ်ၼႂ်းၼမ်ႉၶူင်းမႃးလႄႈ ယႃႇပေမႃးဢဝ်ၶမ်းတီႈထၢတ်ႈလႆႈ မၼ်းၸႂ်ႈၶမ်းၸႅတ်ႈ မိူဝ်းၶၢႆၵိၼ်ၵေႃႈဢမ်ႇလႆႈလူး။ ပေႃးၵႂႃႇၶိုင်ၼမ်ႉၶူင်းၼႃႇ ပဵၼ်ၶမ်းၼမ်ႉၶူင်းၼၼ်ႉတႄႉ ၼၼ်ႉတႄႉၶၢႆၵိၼ်လႆႈဢိူဝ်ႈ။ 1 ၵျၢပ်ႈ 1 ဝၢတ်ႇ 1 မူး 1 ပႄးၼႆႉၵေႃႈ မိူဝ်ႈၼႆႉ ပူႇသႅၼ်လူင် တဵမ်ၸဝ်ႉၵေႃႈ မႃးလူႇပၼ်ႁဝ်း ပၼ်ၽႃႈၽႃႇတွင်း ဢၼ်လႆႈသွင်ဢၼ်ၼႃႇ ပေႃးဢမ်ႇဢဝ်ဢႃႈ ဢမ်ႇၶႂ်ႈလႆႈသၢၵ်ႈငိုၼ်းၵေႃႈ ဢမ်ႇၶႂ်ႈလႆႈၶမ်းၵေႃႈ ဢမ်ႇၶႂ်ႈလႆႈၵႅဝ်ႈၵေႃႈ ဢမ်ႇၶႂ်ႈလႆႈသႅင်ၵေႃႈ ဢမ်ႇၶႂ်ႈလႆႈ ဢဝ်သႅင်ၵိုင်ႇမိူင်းမႃးပၼ်ႁဝ်းၵေႃႈ ဢမ်ႇဢဝ် ဢမ်ႇၶႂ်ႈလႆႈဢၼ်မဵဝ်း ၶႂ်ႈလႆႈၼိပ်ႉပၢၼ်ႇၵေႃႈယဝ်ႉ။ ပေႃးဢမ်ႇထိုင်ၼိပ်ႉပၢၼ်ႇ မၼ်းယဝ်ႉၵၼ်ၼႃႇ သူဢိူၺ်း တုၵ်ႉၶၼႃႇ ၼႂ်းလေႃးၵလူင်ၼႆႉ လီၵူဝ်မိူင်းၵၢင် လီၸၢင်ႇမိူင်းၵူၼ်း ဢၼ်မူၼ်ႈမူၼ်ႈသိူဝ်းလူၼ်း ဢမ်ႇႁၼ်မီးတီႈႁဵင်းလႂ် လွမ်တူၺ်းတၢင်းလႂ်ၵေႃႈ ပဵၼ်ၽေးၵွႆးၵွႆး ၵမ်းၵမ်းလႆႈၶဝ်ႈပွႆးမႃႇသႃႇ လႆႈႁၢမ်ၵေႃႉလႆႈၵႂႃႇပႅတ်ႈပႃႇႁဵဝ်ႈ လႆႈႁၢမ်ၵေႃႉၼႃႈ လႆႈၵႂႃႇပႅတ်ႈပႃႇႁဵဝ်ႈ ဢမ်ႇပေႃးႁိုင်ပေႃးၼၢၼ်း ပိူၼ်ႈသမ်ႉတေႁၢမ်ႁႃး ၶဝ်ႈပႅတ်ႈပႃႇႁဵဝ်ႈ သၢင်ႈၶႅင်ထႅင်ႈယဝ်ႉၼေႃႈ။ လီၵေႃႈလီၼႂ်းလေႃးၵ ၵျႃႉၵေႃႈၵျႃႉၼႂ်းလေႃးၵီႇ ဢမ်ႇမီးသင်မၼ်ႈသင်မီး ပိူင်သင်လႃးလႃး ယင်းတၵ်းလႆႈဝႆႈလႆႈလႄႇ ၵႂႃႇၵႂႃႇမႃးမႃး ၵိူတ်ႇပဵၼ်လုၵ်ႈပေႃႈလွင်ႈ ၵိူတ်ႇပဵၼ်လုၵ်ႈတႆး လုၵ်ႈၶႄႇလုၵ်ႈမၢၼ်ႈ လီၸၢၼ်ႈလီပိူဝ်ႇ တႃႇပိူဝ်ႇႁဝ်းႁႃတၢင်း ၵတ်းယဵၼ်ၼိပ်ႉပၢၼ်ႇတႃႉၼေႃႈ။ ၽြႃးပဵၼ်ၸဝ်ႈဝႃႈ မႃးမႃးတႃႉ မႃးမႃးတႃႉ ၵဝ်တေဢွၼ်သူ ၵဝ်ၶီႇႁိူဝ်းသၢင်ႇမေႃႈ ၶီႇႁိူဝ်းသၢင်ႇၽေႃးၶမ်း ပဵၼ်